မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တၢင်းပိုၼ်ႉႁူႉ လွင်ႈဢၼ်ဢမ်ႇထုၵ်ႇလီႁဵတ်း ဝၢႆးသေၵိၼ်ၶဝ်ႈၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ တေၵႆႉၵႆႉလႆႈငိၼ်းၵၼ်ယူႇဝႃႈ ၵိၼ်ၶဝ်ႈယဝ်ႉ ဢမ်ႇထုၵ်ႇလီဢၢပ်ႇၼမ်ႉၵမ်းလဵဝ်၊ ဢမ်ႇထုၵ်ႇလီၼွၼ်းၵမ်းလဵဝ်၊ ဢမ်ႇထုၵ်ႇလီဢွၵ်ႇဢဵၼ်ႁႅင်းၵမ်းလဵဝ် လႄႈ ဢမ်ႇထုၵ်ႇလီလုတ်ႇလႅၼ်ႈယႃႈၵမ်းလဵဝ်။ ၵူၺ်းၵႃႈ ယိင်ႈပိူၼ်ႈဝႃႈ ဢမ်ႇထုၵ်ႇလီႁဵတ်းၼႆ သမ်ႉၶႅၼ်းၶႂ်ႈႁဵတ်းၼၼ်ႉယဝ်ႉ။ ဢၼ်ဝႃႈဢမ်ႇထုၵ်ႇလီႁဵတ်းၼႆၼၼ်ႉ မၢင်ၵေႃႉၵေႃႈ တေႁူႉယူႇဝႃႈပဵၼ်ယွၼ်ႉသင်၊ ၵူၺ်းၵႃႈ ၵမ်ႈၽွင်ႈၵေႃႈ ယင်းတေဢမ်ႇပႆႇႁူႉလူးၵွၼ်ႇဝႃႈ ယွၼ်ႉသင်လႄႈ ဢမ်ႇထုၵ်ႇလီႁဵတ်းၵမ်းလဵဝ် ဝၢႆးသေၵိၼ်ၶဝ်ႈ။ ဢၼ်ဢမ်ႇထုၵ်ႇလီႁဵတ်းၵမ်းလဵဝ် ဝၢႆးသေၵိၼ်ၶဝ်ႈၼၼ်ႉ မီးယူႇႁူၵ်းမဵဝ်း။ ၼိုင်ႈ ႁၢမ်ႈလုတ်ႇလႅၼ်ႈယႃႈ။ ပေႃးဝႃႈတႄႉ လွင်ႈလုတ်ႇလႅၼ်ႈယႃႈၼၼ်ႉ မၼ်းပေႃးဢမ်ႇလီတေႃႇပၢႆးယူႇလီယဝ်ႉ၊ ယွၼ်ႉတေၸၢင်ႈႁဵတ်းႁႂ်ႈမီးတၢင်းပဵၼ်ထူင်လူမ်းပွင်ႇ လႄႈ ၵႅၼ်ႇသႃႇလႆႈသေ လိူဝ်ၼၼ်ႉသမ်ႉ သင်လုတ်ႇလႅၼ်ႈယႃႈ ဝၢႆးသေၵိၼ်ၶဝ်ႈၵမ်းလဵဝ်ၸိုင် မၼ်းတေပၼ်ၽွၼ်းတုမ်ႉယွၼ်ႈလႆႈထိုင် 10 ပုၼ်ႈလႄႈ လႆႈဝႃႈမီးတိုဝ်ႉတၢင်း တၢင်းပဵၼ်ၵႅၼ်ႇသႃႇလႆႈၼမ်ၶိုၼ်ႈမႃးထႅင်ႈ။ ယွၼ်ႉၼၼ် ဝၢႆးသေၵိၼ်ၶဝ်ႈယဝ်ႉၼၼ်ႉ ဢမ်ႇထုၵ်ႇလီလုတ်ႇလႅၼ်ႈယႃႈၵမ်းလဵဝ်ၼၼ်ႉယဝ်ႉ။ သွင် ႁၢမ်ႈၵိၼ်ၼမ်ႉဢတ်းလူမ်း မၢၵ်ႇမႆႉဢၼ်မီးၵႅတ်ႉ။ ပေႃးဝႃႈၵိၼ်ဢိမ်ႇၵိၼ်တဵမ်သေယဝ်ႉ ၵိၼ်ၼမ်ႉဢတ်းလူမ်းၸွမ်းပေႃးၼႆ တေၵႂႃႇယႃႉလွင်ႈႁဵတ်းၵၢၼ်ၶူင်ႉၶိုတ်းယိူဝ်ႇတႄႉတႄႉလႄႈ ပေႃးဝႃႈၵိၼ်မၢၵ်ႇမႆႉဢၼ်မီးၵႅတ်ႉၼမ် ဝၢႆးသေၵိၼ်ၶဝ်ႈယဝ်ႉၼႆၵေႃႈ ပဵၼ်လွင်ႈဢၼ်ၸၢင်ႈႁဵတ်းႁႂ်ႈတွင်ႉပိၵ်ႉတွင်ႉၵပ်ႉ မီးလူမ်းၼႂ်းႁူင်းၶဝ်ႈၼမ်။ ယွၼ်ႉၼၼ် သင်တေၵိၼ်မၢၵ်ႇမႆႉၸိုင် ထုၵ်ႇလီၵိၼ်မၢၵ်ႇမႆႉ မိူၼ်ၸိူင်ႉၼင်ႇ တႅင်တဝ်ႈ မၢၵ်ႇၸွၵ်း ၸိူဝ်းၼႆႉသေ ငိူင်ႉဝႄႈမၢၵ်ႇမႆႉ မိူၼ်ၼင်ႇ မၢၵ်ႇလၢင်းလိၼ် ၸိူဝ်းၼႆႉၼၼ်ႉယဝ်ႉ။ သၢမ် ၼမ်ႉၼဵင်ႈဢၼ်ၶူမ်ႁႅင်းႁႅင်း။ သင်ၸိူင်ႉဝႃႈ ၵိၼ်ၼမ်ႉၼဵင်ႈဢၼ်ၶူမ်ႁႅင်းၼႃႇၼႆၸိုင် တေၸၢင်ႈၵႂႃႇယႃႉလူႉ လွင်ႈၸုတ်ႇထၢတ်ႈဢႃႇႁႃႇရ ဢမ်ႇလႆႈလီလႄႈ ႁဵတ်းႁႂ်ႈႁူင်းၶဝ်ႈႁဵတ်းၵၢၼ်ဢမ်ႇမၢၼ်ႇ ၸၢင်ႈႁဵတ်းႁႂ်ႈ တွင်ႉပုၵ်ႈလႆႈယဝ်ႉ။ ပေႃးႁႂ်ႈလီတႄႉ ထုၵ်ႇလီၵိၼ် ဝၢႆးသေၵိၼ်ၶဝ်ႈယဝ်ႉ 2-3 ၸူဝ်ႈမူင်းၼႆႉယူႇ။ ဢမ်ႇထုၵ်ႇလီဢၢပ်ႇၼမ်ႉၵမ်းလဵဝ်။ ပေႃးၵိၼ်ၶဝ်ႈယဝ်ႉ ဢၢပ်ႇၼမ်ႉၸွမ်းၵမ်းလဵဝ်ၼႆ တေႁဵတ်းႁႂ်ႈဢႃႇႁႃႇရၼႂ်းႁူင်းၶဝ်ႈၼၼ်ႉ ယွႆႈဢမ်ႇလႆႈလီလႄႈ တေၸၢင်ႈႁဵတ်းႁႂ်ႈတွင်ႉၵႆႉၵႆႉပိၵ်ႉယူႇတႃႇသေႇ ဢမ်ႇပၼ်ၽွၼ်းလီတေႃႇတူဝ်ၶိင်းႁဝ်းသေ သင်ဝႃႈတွင်ႉၵႆႉၵႆႉပိၵ်ႉ ပေႃးဝႃႈၼႆ တေႁဵတ်းႁႂ်ႈသၢႆႁဝ်းၸဵပ်းယဵၼ်းမႃးလႆႈထႅင်ႈယူႇ။ ယွၼ်ႉၼၼ် ဝၢႆးသေၵိၼ်ၶဝ်ႈယဝ်ႉၼၼ်ႉ လိုဝ်ႈပၼ်မွၵ်ႈ 1 ၸူဝ်ႈမူင်းထိုင် 2 ၸူဝ်ႈမူင်း ၸင်ႇတေဢၢပ်ႇၼမ်ႉၼၼ်ႉ တိုၼ်းလီတီႈသုတ်းယဝ်ႉ။ ႁႃႈ ဢမ်ႇထုၵ်ႇလီဢွၵ်ႇဢဵၼ်ႁႅင်းၵမ်းလဵဝ်။ မိူဝ်ႈဢွၵ်ႇဢဵၼ်ႁႅင်းၼၼ်ႉ ယွၼ်ႉတေလႆႈၸႂ်ႉဢဵၼ်ႁႅင်းတူဝ်ၶိင်းၼမ်လႄႈ သင်ၸိူင်ႉဝႃႈ ဢွၵ်ႇဢဵၼ်ႁႅင်းမိူဝ်ႈႁူင်းၶဝ်ႈယင်းတိုၵ်ႉယွႆႈၶိုတ်းယိူဝ်ႇယူႇၼၼ်ႉ လွင်ႈႁဵတ်းၵၢၼ်တင်းမူတ်း ၵူႈပွတ်းၵူႈတွၼ်ႈၼႂ်းတူဝ်ၶိင်းတေဢမ်ႇလီ။ ယွၼ်ႉၼၼ် ဝၢႆးၵိၼ်ၶဝ်ႈယဝ်ႉ ဢမ်ႇထုၵ်ႇလီဢွၵ်ႇဢဵၼ်ႁႅင်းၸွမ်းၵမ်းလဵဝ်။ ႁူၵ်း ဢမ်ႇထုၵ်ႇလီၼွၼ်းၵမ်းလဵဝ်။ သင်ၸိူင်ႉဝႃႈ ဝၢႆးသေၵိၼ်ၶဝ်ႈယဝ်ႉ ၼွၼ်းၵမ်းလဵဝ်ၼႆၸိုင် တေႁဵတ်းႁႂ်ႈမီးလူမ်း ၼႂ်းလွတ်ႇဢႃႇႁႃႇရမႃးလႄႈ ႁဵတ်းႁႂ်ႈတွင်ႉပိၵ်ႉ ဢိၵ်ႇတင်း ၸၢင်ႈပဵၼ်ႁူင်းၶဝ်ႈၸဵပ်းမႃးလႆႈ။ ယွၼ်ႉၼၼ် သင်ဝႃႈ ၶႂ်ႈၼွၼ်းၸိုင် ထုၵ်ႇလီဝႆႉႁၢင်ႇၵၼ်မွၵ်ႈ 3 ၸူဝ်ႈမူင်းယဝ်ႉ။ မိူဝ်ႈၵိၼ်ဢိမ်ႇတွင်ႉတဵမ်ၼၼ်ႉ ၼႆၵေႃႈ ႁႃသေလွင်ႈလွင်ႈႁဵတ်း ၸင်ႇတေလီယူႇ။ မိူၼ်ၼင်ႇ ႁဵတ်းၵၢၼ်ၸွမ်းႁိူၼ်းၸွမ်းယေး ၸိူဝ်းၼႆႉ တေၸွႆႈႁႂ်ႈတုမ်ႉတွပ်ႇထိုင် ၶူင်ႉၶိုတ်းယိူဝ်ႇႁဝ်းမႃးလႆႈယဝ်ႉ။ ဝၢႆးသေၵိၼ်ၶဝ်ႈယဝ်ႉလႄႈ ပေႃးမီး တၢင်းယၢမ်ႈဢၼ်လၢတ်ႈမႃးပႃႈၼိူဝ်ၼႆႉၸိုင် ၵႆႉႁဵတ်းယူႇတႃႇသေႇယဝ်ႉ ပေႃးၼႆ သင်လႅၵ်ႈလၢႆႈတၢင်းယၢမ်ႈၸိူဝ်းၼႆႉၵေႃႈ တေလီတေႃႇပၢႆးယူႇလီ တွၼ်ႈတႃႇတူဝ်ၸဝ်ႈၵဝ်ႇတႄႉတႄႉယူႇ။ လိူဝ်သေၼၼ်ႉ ပေႃးဝႃႈၵိၼ်ၶဝ်ႈၼႆၵေႃႈ ဢမ်ႇထုၵ်ႇလီၵိၼ်လူၼ်ႉၵိၼ်လိူဝ်ၼမ်ၼႃႇပူၼ်ႉတီႈ။ ၵိၼ်ႁႂ်ႈဢိမ်ႇၵူၺ်းၵေႃႈလႆႈယဝ်ႉ။ ပေႃးဝႃႈၵိၼ်ၼမ်ၼႃႇပူၼ်ႉတီႈၸိုင် ၸၢင်ႈႁဵတ်းႁႂ်ႈယူႇယၢပ်ႇ တွင်ႉပိၵ်ႉတွင်ႉၵပ်ႉ တွင်ႉပိုၵ်ႉတွင်ႉပွင်းမႃးလႆႈသေ ဢမ်ႇၵႃး ၸၢင်ႈႁဵတ်းႁႂ်ႈပီးငၢႆႈမႃးယူႇယဝ်ႉ။ ဢေႃႈၶႃႈ ၼိုင်ႈသုတ်းၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈ ၶလိပ်ႉဝီႇတီႇဢူဝ်ႇ ပိုၼ်ႉႁူႉပၢႆးႁၼ် ဢမ်ႇၼၼ် ၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈ ၼႂ်းဝၼ်းတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈ ၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။